ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ။ ၵၢၼ်သွၼ်မႆႉၶႃႈ မႆႉဢွတ်ႇ ဢႃႇ ႁွႆႈတႃႇၽႅတ်ႉ ဢွတ်ႇ ၼႆၶႃႈၼေႃႈ။ သိုပ်ႇဢဝ်တီႈမၢႆ 11 ၵႂႃႇၶႃႈ။ ၽႃႇ ႁွႆႈတႃႇၽႅတ်ႉ ၽွတ်ႇ၊ ၽႃႇ ႁွႆႈတႃႇၽႅတ်ႉ ယၵ်း ၽွတ်ႇ၊ ၽႃႇ ႁွႆႈတႃႇၽႅတ်ႉ ယၵ်းၸမ်ႈ ၽွတ်ႈ၊ ၽႃႇ ႁွႆႈတႃႇၽႅတ်ႉ ၸမ်ႈၼႃႈ ၽွတ်း၊ ၽႃႇ ႁွႆႈတႃႇၽႅတ်ႉ ၸမ်ႈတႂ်ႈ ၽွတ်ႉ၊ ၽႃႇ ႁွႆႈတႃႇၽႅတ်ႉ ယၵ်းၶိုၼ်ႈ ၽွတ်ႊ။ ၽွတ် ၽွတ်ႇ ၽွတ်ႈ ၽွတ်း ၽွတ်ႉ ၽွတ်ႊ။ ၶေႃႈ 12 ၾႃႇ ႁွႆႈတႃႇၽႅတ်ႉ ၾွတ်ႇ၊ ၾႃႇ ႁွႆႈတႃႇၽႅတ်ႉ ယၵ်း ၾွတ်ႇ၊ ၾႃႇ ႁွႆႈတႃႇၽႅတ်ႉ ယၵ်းၸမ်ႈ ၾွတ်ႈ၊ ၾႃႇ ႁွႆႈတႃႇၽႅတ်ႉ ၸမ်ႈၼႃႈ ၾွတ်း၊ ၾႃႇ ႁွႆႈတႃႇၽႅတ်ႉ ၸမ်ႈတႂ်ႈ ၾွတ်ႉ၊ ၾႃႇ ႁွႆႈတႃႇၽႅတ်ႉ ယၵ်းၶိုၼ်ႈ ၾွတ်ႊ။ ၾွတ် ၾွတ်ႇ ၾွတ်ႈ ၾွတ်း ၾွတ်ႉ ၾွတ်ႊ။ ၶေႃႈ 13 မႃႇ ႁွႆႈတႃႇၽႅတ်ႉ မွတ်ႇ၊ မႃႇ ႁွႆႈတႃႇၽႅတ်ႉ ယၵ်း မွတ်ႇ၊ မႃႇ ႁွႆႈတႃႇၽႅတ်ႉ ယၵ်းၸမ်ႈ မွတ်ႈ၊ မႃႇ ႁွႆႈတႃႇၽႅတ်ႉ ၸမ်ႈၼႃႈ မွတ်း၊ မႃႇ ႁွႆႈတႃႇၽႅတ်ႉ ၸမ်ႈတႂ်ႈ မွတ်ႉ၊ မႃႇ ႁွႆႈတႃႇၽႅတ်ႉ ယၵ်းၶိုၼ်ႈ မွတ်ႊ။ မွတ် မွတ်ႇ မွတ်ႈ မွတ်း မွတ်ႉ မွတ်ႊ။ ၶေႃႈ 14 ယႃႇ ႁွႆႈတႃႇၽႅတ်ႉ ယွတ်ႇ၊ ယႃႇ ႁွႆႈတႃႇၽႅတ်ႉ ယၵ်း ယွတ်ႇ၊ ယႃႇ ႁွႆႈတႃႇၽႅတ်ႉ ယၵ်းၸမ်ႈ ယွတ်ႈ၊ ယႃႇ ႁွႆႈတႃႇၽႅတ်ႉ ၸမ်ႈၼႃႈ ယွတ်း၊ ယႃႇ ႁွႆႈတႃႇၽႅတ်ႉ ၸမ်ႈတႂ်ႈ ယွတ်ႉ၊ ယႃႇ ႁွႆႈတႃႇၽႅတ်ႉ ယၵ်းၶိုၼ်ႈ ယွတ်ႊ။ ယွတ် ယွတ်ႇ ယွတ်ႈ ယွတ်း ယွတ်ႉ ယွတ်ႊ။ ၶေႃႈ 15 လႃႇ ႁွႆႈတႃႇၽႅတ်ႉ လွတ်ႇ၊ လႃႇ ႁွႆႈတႃႇၽႅတ်ႉ ယၵ်း လွတ်ႇ၊ လႃႇ ႁွႆႈတႃႇၽႅတ်ႉ ယၵ်းၸမ်ႈ လွတ်ႈ၊ လႃႇ ႁွႆႈတႃႇၽႅတ်ႉ ၸမ်ႈၼႃႈ လွတ်း၊ လႃႇ ႁွႆႈတႃႇၽႅတ်ႉ ၸမ်ႈတႂ်ႈ လွတ်ႉ၊ လႃႇ ႁွႆႈတႃႇၽႅတ်ႉ ယၵ်းၶိုၼ်ႈ လွတ်ႊ။ လွတ် လွတ်ႇ လွတ်ႈ လွတ်း လွတ်ႉ လွတ်ႊ။ ဢေႃႈၶႃႈ တူၺ်းဢဝ် ၶေႃႈ 11 ထႅင်ႈၵမ်းၶႃႈၼေႃႈ။ ၽွတ် ၽွတ်ႇ ၽွတ်ႈ ၽွတ်း ၽွတ်ႉ ၽွတ်ႊ။ ၶေႃႈ 12 ၶႃႈၼေႃႈ။ ၾွတ် ၾွတ်ႇ ၾွတ်ႈ ၾွတ်း ၾွတ်ႉ ၾွတ်ႊ။ ၶေႃႈ 13 မွတ် မွတ်ႇ မွတ်ႈ မွတ်း မွတ်ႉ မွတ်ႊ။ ၶေႃႈ 14 ယွတ် ယွတ်ႇ ယွတ်ႈ ယွတ်း ယွတ်ႉ ယွတ်ႊ။ ၶေႃႈ 15 လွတ် လွတ်ႇ လွတ်ႈ လွတ်း လွတ်ႉ လွတ်ႊ။ ဢေႃႈၶႃႈ တူၺ်းထႅင်ႈ 11 ထႅင်ႈၵမ်းၶႃႈၼေႃႈ။ ၾွတ် ၾွတ်ႇ ၾွတ်ႈ ၾွတ်း ၾွတ်ႉ ၾွတ်ႊ။ 12 ၾွတ် ၾွတ်ႇ ၾွတ်ႈ ၾွတ်း ၾွတ်ႉ ၾွတ်ႊ။ ၶေႃႈ 13 မွတ် မွတ်ႇ မွတ်ႈ မွတ်း မွတ်ႉ မွတ်ႊ။ ၶေႃႈ 14 ယွတ် ယွတ်ႇ ယွတ်ႈ ယွတ်း ယွတ်ႉ ယွတ်ႊ။ ၶေႃႈ 15 လွတ် လွတ်ႇ လွတ်ႈ လွတ်း လွတ်ႉ လွတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ပၼ်ၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သူးတွင်းႁႂ်ႈတိူဝ်းထႅင်ႈ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉ။